ပီပုတ်ႉထသႃႇသၼႃႇ 2168 ဝႃႇ၊ ပီတႆး 2019 ၼီႈ၊ ပီၵေႃးၸႃႇ 1386 ၶု၊ ပီၶရိတ်ႉ ဝၼ်းထီႉ 4 လိူၼ်ၾႅပ်ႉဝႃႇရီႇ ပီ 2025 လိူၼ် 3 မႂ်ႇ 7 ၶမ်ႈ ၶိင်ႇၶႃႈၶၢဝ်းယၢမ်း 1 မူင်း တေႃႇထိုင် 3 မူင်း ၼႂ်းတွၼ်ႈၵၢၼ် ႁဝ်းတေလႆႈမႃးၵျၢင်ႉတိုဝ်းၵမ် သဵၼ်ႈတၢင်းၶဝ်ႈၼိပ်ႉပၢၼ်ႇၼႆႉ ႁဝ်းတေလႆႈသပ်းလႅင်း ၵပ်းၵၢႆႇလူၺ်ႈလွင်ႈ ဢၼတ်ႉတဝိပတ်ႉသၼႃႇၵမ်ႇမထၢၼ်း တီႈဢၼ်ႁဝ်းလႆႈမႃးဢွၼ်ၵၼ်ပိုတ်ႇ ၼႂ်းပွၵ်ႈၵမ်း 13 တီႈဝတ်ႉဢၼတ်ႉတဝိပတ်ႉသၼႃႇၵမ်ႇမထၢၼ်း ၼွင်ၶဵဝ် ဢိူင်ႇဝၢၼ်ႈလူမ်း လွႆသထုင်ႇ ဝဵင်းတႃႈၶီႈလဵၵ်း။ ဢွၼ်တၢင်းသုတ်းၼႆႉၵေႃႈ ႁႂ်ႈႁဝ်းၼင်ႈၶႃၵႆႇၵုတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၵေႃႈလႆႈ။ မိုဝ်းသွင်ၶွၼ်တၢင်ႇတၵ်း ပေႃးယဝ်ႉ ဝႆႉတူဝ်သိုဝ်ႈသိုဝ်ႈ ယႃႇပေၶဵင်ႈ ယႃႇပေယၢၼ်းၼႃႇ။ ပေႃးယဝ်ႉၼႆ ႁဝ်းလပ်းႁူၼိူဝ်ႉ ပိုတ်ႇႁူၺၢၼ်ႇပိင်ႇၺႃႇ၊ လပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇ။ ယၵ်ႉတူၺ်းတီႈမၼေႃးဝိၺ်ႇၺၢၼ်ႇ ထၢတ်ႈၸႂ်တီႈဢၼ်ႁဝ်းႁူႉၼၼ်ႉ ပိူၼ်ႈႁွင်ႉဝႃႈ ထၢတ်ႈႁူႉ ဢႃႇရမ်ႇမၼ ထၢတ်ႈႁူႉ တီႈဢၼ်မၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတ။ သဵင်တီႈဢၼ်ႁဝ်းလႆႈယိၼ်းယူႇၼၼ်ႉ ပေႃးမီးသဵင်ပိူၼ်ႈသဵင်ႁဝ်း မီးသဵင်ၶဝ်သဵင်ၵဝ်ၼႆၵေႃႈ ပေႃးၸိူၵ်ႈၼႆၵေႃႈပဵၼ်သုၶ၊ ပေႃးဢမ်ႇၸိူၵ်ႈၼႆၵေႃႈပဵၼ်တုၵ်ႉၶ၊ ၸိူၵ်ႈလူႇလူႇ ဢမ်ႇၸိူၵ်ႈလူႇလူႇ ပဵၼ်ဢုပဵၵ်ႉၶႃႇ။ ဢၼ်ၼႆႉႁဝ်းဝႃႈလွင်ႈသဵင် လွင်ႈမၢၵ်ႇတႃတီႈဢၼ်ႁၼ်ႁၢင်ႈယူႇၼၼ်ႉၼႆႉ ပေႃးမီးပိူၼ်ႈမီးႁဝ်း မီးၶဝ်မီးၵဝ်ၼႆၸိုင် ဢၼ်ႁၢင်ႈလီၼၼ်ႉပဵၼ်သုၶဝေႇတၼႃႇ၊ ဢၼ်ႁၢင်ႈၸႃႉၼၼ်ႉပဵၼ်တုၵ်ႉၶဝေႇတၼႃႇ။ ႁၢင်ႈလီၵေႃႈလူႇလူႇ ႁၢင်ႈၸႃႉၵေႃႈလူႇလူႇ ၼၼ်ႉပဵၼ်ဢုပဵၵ်ႉၶႃႇဝေႇတၼႃႇ။ ပေႃးမီးသႅဝ်ပိူၼ်ႈသႅဝ်ႁဝ်း မီးသႅဝ်ၶဝ်သႅဝ်ၵဝ် သႅဝ်ႁွမ် သမ်ႉပဵၼ်သုၶဝေႇတၼႃႇ၊ သႅဝ်မဵၼ်ၼႆႉ သမ်ႉပဵၼ်တုၵ်ႉၶဝေႇတၼႃႇ၊ မဵၼ်လူႇလူႇ ႁွမ်လူႇလူႇ သမ်ႉပဵၼ်ဢုပဵၵ်ႉၶႃႇဝေႇတၼႃႇ။ ဢၼ်လီၵိၼ် ပေႃးဝႃႈမီးလီၵိၼ် ဢမ်ႇလီၵိၼ် လီၵိၼ်လူႇလူႇ ဢမ်ႇလီၵိၼ်လူႇလူႇ ဢၼ်လီၵိၼ်ၼၼ်ႉၼႆႉ ပဵၼ်သုၶဝေႇတၼႃႇ၊ ဢၼ်ဢမ်ႇလီၵိၼ်ၼၼ်ႉ ပဵၼ်တုၵ်ႉၶဝေႇတၼႃႇ၊ လီၵိၼ်လူႇလူႇ ဢမ်ႇလီၵိၼ်လူႇလူႇ ပဵၼ်ဢုပဵၵ်ႉၶႃႇဝေႇတၼႃႇ။ ၵွပ်ႈပိူဝ်ႈမီးပိူၼ်ႈမီးႁဝ်း မီးၶဝ်မီးၵဝ် ဢၼ်လီထီႉလီတိူဝ်ႉ လီၼုင်ႈလီဝႆၼႆႉ ပဵၼ်သုၶဝေႇတၼႃႇ၊ ဢၼ်ဢမ်ႇလီထီႉလီတိူဝ်ႉ လီၼုင်ႈလီဝႆ ဢမ်ႇလီဝႆၼၼ်ႉ ပဵၼ်တုၵ်ႉၶဝေႇတၼႃႇ။ လီထီႉလီတိူဝ်ႉ ဢမ်ႇလီထီႉလီတိူဝ်ႉ လူႇလူႇ ယူႇၵၢင်ၵၢင်ၼၼ်ႉ ပဵၼ်ဢုပဵၵ်ႉၶႃႇဝေႇတၼႃႇ။ ၸႂ်တီႈဢၼ်လႆႈႁပ်ႉႁူႉၼၼ်ႉၼႆႉ ၸိူၵ်ႈၼႃႇၼၼ်ႉၼႆႉ ပဵၼ်သုၶဝေႇတၼႃႇ၊ ဢၼ်ဢမ်ႇၸိူၵ်ႈၼၼ်ႉ ပဵၼ်တုၵ်ႉၶဝေႇတၼႃႇ၊ ၸိူၵ်ႈလူႇလူႇ ဢမ်ႇၸိူၵ်ႈလူႇလူႇ ၼႆႉပဵၼ်ဢုပဵၵ်ႉၶႃႇဝေႇတၼႃႇ။ ၸင်ႇဝႃႈ ႁူၼၼ်ႉၵေႃႈ မၼ်းမီးၼႃႈတီႈ တႃႇတေႁူႉၸၵ်းသဵင်ၵူၺ်း၊ မၼ်းဢမ်ႇႁူႉၸၵ်းလီလႄႈၸႃႉ။ ၸင်ႇဝႃႈ ပေႃးမၼ်းမႃးတၢင်းႁူၼၼ်ႉၵေႃႈ ၸႂ်ၼႆႉ မၼ်းၵိူတ်ႇတၢင်းႁူၵမ်းလဵဝ်၊ ၸႂ်ၽသ်သၵိူတ်ႇတၢင်းႁူ။ ပေႃးမႃးတၢင်းတႃၼႆၵေႃႈ ၸႂ် မၢၵ်ႇတႃႁၼ်ႁၢင်ႈ ဢၼ်ႁူႉၸၵ်းလီလႄႈၸႃႉၼႆႉ ပဵၼ်ၸႂ်ၵမ်းလဵဝ်။ ၽူႈလင်ႁဝ်းၼၼ်ႉၵေႃႈ မိူၼ်ၼၼ်ၼင်ႇၵဝ်ႇ၊ မၼ်းမီးၼႃႈတီႈပုၼ်ႈၽွၼ်း တႃႇတေၼူမ်တူၺ်းသႅဝ်မၼ်းၵူၺ်း။ ဢၼ်ႁူႉဝႃႈႁွမ်လႄႈမဵၼ်ၼႆႉ မၼ်းပဵၼ်ၸႂ်ဢၼ်ႁပ်ႉႁူႉ။ ဢၼ်လီၵိၼ် ဢၼ်လိၼ်ႉမၼ်းၸိမ်းတူၺ်းၵေႃႈ မၼ်းၸိမ်းတူၺ်းဢရသႃႇမၼ်းၵူၺ်းၼင်ႇၵဝ်ႇ။ ၽဵတ်းႁႃႉ ၶူမ်ႁႃႉ ဝၢၼ်ႁႃႉ ၸဵမ်းႁႃႉ ဢၼ်ၸိူၵ်ႈဢမ်ႇၸိူၵ်ႈၼႆႉ မၼ်းမီးတီႈၸႂ်။ ဢၼ်ႁဝ်းထီႉတိူဝ်ႉၼၼ်ႉၵေႃႈ မိူၼ်ၼၼ်ၼင်ႇၵဝ်ႇ၊ မၼ်းမီးၼႃႈတီႈတႃႇတေထီႉတိူဝ်ႉ မီးၼႃႈတီႈၼႃႇ တႃႇတေၼုင်ႈ တႃႇတေဝႆ။ ၵူၺ်းၵႃႈ ဢၼ်ႁူႉၸၵ်းလီဢမ်ႇလီၼၼ်ႉ မၼ်းပဵၼ်တီႈၸႂ်ၼၼ်ႉ။ ၸင်ႇဝႃႈ ၸႂ်ၼႆႉပဵၼ်ငဝ်ႈ၊ ၸႂ်ၼႆႉပဵၼ်ႁူဝ်ပဝ်ႈ။ ၸင်ႇဝႃႈ ပေႃး ၸိူၵ်ႈထွမ်ႇ ၸိူၵ်ႈတူၺ်း ၸိူၵ်ႈၼူမ် ၸိူၵ်ႈၵိၼ် ၸိူၵ်ႈတိူဝ်ႉ ၸိူၵ်ႈၼႃႇၼၼ်ႉၼႆႉ ပဵၼ်လေႃးၽ။ ဢမ်ႇၸိူၵ်ႈထွမ်ႇ ဢမ်ႇၸိူၵ်ႈႁၼ် ဢမ်ႇၶႂ်ႈႁၼ် ဢမ်ႇၶႂ်ႈၼူမ် ဢမ်ႇၶႂ်ႈၵိၼ် ဢမ်ႇၶႂ်ႈထိ ၵဝ်ဢမ်ႇၸိူၵ်ႈၼၼ်ႉ ပဵၼ်တုၵ်ႉၶ ပဵၼ်တေႃးသ။ ၸိူၵ်ႈထွမ်ႇလူႇလူႇ ဢမ်ႇၸိူၵ်ႈထွမ်ႇလူႇလူႇ၊ ၸိူၵ်ႈတူၺ်းလူႇလူႇ ဢမ်ႇၸိူၵ်ႈတူၺ်းလူႇလူႇ၊ ၸိူၵ်ႈၼူမ်လူႇလူႇ ဢမ်ႇၸိူၵ်ႈၼူမ်လူႇလူႇ၊ ၸိူၵ်ႈၵိၼ်လူႇလူႇ ဢမ်ႇၸိူၵ်ႈၵိၼ်လူႇလူႇ၊ ၸိူၵ်ႈထိၸိူၵ်ႈတိူဝ်ႉလူႇလူႇ ဢမ်ႇၸိူၵ်ႈထိၸိူၵ်ႈတိူဝ်ႉလူႇလူႇ။ ၸိူၵ်ႈၸႂ်လူႇလူႇ ဢမ်ႇၸိူၵ်ႈၸႂ်လူႇလူႇ ၸိူင်ႉၼႆ ပဵၼ်မႃႇၼ ပဵၼ်မႃႇၼ ပဵၼ်မေႃးႁမႃႇၼ ၼႆႉမၼ်းပဵၼ်တီႈဝေႃႇ တီႈႁဵတ်းႁႂ်ႈၵိူတ်ႇ ၵိလေႇသႃႇ ၵွပ်ႈပိူဝ်ႈပိုင်ႈဢိင်လိူဝ်သေလေႃးၵ လေႃးၵဢၼ်ဝႃႈၼၼ်ႉ မၼ်းၵပ်းၵၢႆႇလူၺ်ႈလွင်ႈသဵင်ႁၢင်ႈ ဢႃႇယသႃႇ ၵၢၼ်တုမ်ႉတိူဝ်ႉ။ ၸွင်ႇဝႃႈဢၼ်လႂ်လႄႈ မၼ်းပဵၼ်တြႃးၼႆႉ မၼ်းမီးဢႃႈ။ ယူႇလၢႆလႄႈဝႃႈ ႁႂ်ႈႁဝ်းပိၵ်ႉႁူ ယႃႇပေဢဝ်လွင်ႈသဵင်မႃးၼိပ်ႉၸၵ်ႉ၊ ႁႂ်ႈႁဝ်းပိၵ်ႉတႃ ယႃႇပေဢဝ်လွင်ႈႁၢင်ႈမႃးၼိပ်ႉၸၵ်ႉ၊ ႁႂ်ႈႁဝ်းပိၵ်ႉႁူးလင်ၼႆႉ ယႃႇပေဢဝ်လွင်ႈသၢႆသဵဝ်ႈဢၢႆၼၼ်ႉမႃးၼိပ်ႉၸၵ်ႉ၊ ႁႂ်ႈႁဝ်းသူပ်းပိၵ်ႉလိၼ်ႉၼၼ်ႉၼႆႉ ယႃႇပေဢဝ်လွင်ႈဢရသႃႇၼၼ်ႉမႃးၼိပ်ႉၸၵ်ႉ၊ ႁႂ်ႈႁဝ်းပိၵ်ႉတူဝ် ဢၼ်ဝႃႈၼၼ်ႉ ယႃႇပေဢဝ်လွင်ႈတူဝ်ဢၼ်တုမ်ႉတိူဝ်ႉၼၼ်ႉမႃးၼိပ်ႉၸၵ်ႉ။ ယဝ်ႉၵေႃႈ ႁႂ်ႈပိုတ်ႇၸႂ်တူၺ်းဢၼ်ၼိုင်ႈဢၼ်လဵဝ်။ တွင်ႈဝႃႈ ပိတ်းႁူ ပိတ်းတႃ ပိတ်းႁူးလင် ပိတ်းသူပ်း ပိတ်းတူဝ် ယဝ်ႉၵေႃႈ ပိုတ်ႇၸႂ်။ ပိၵ်ႉဢၼ်ဝႃႈၼၼ်ႉ ဢမ်ႇၸႂ်ႈဢဝ်မိုဝ်းႁဝ်းပိၵ်ႉ ဢမ်ႇၸႂ်ႈ။ ဢဝ်မိုဝ်းႁဝ်းပိၵ်ႉတႃႁဝ်း ပိၵ်ႉႁူႁဝ်း၊ ဢဝ်မိုဝ်းႁဝ်းပိၵ်ႉႁူးလင်ႁဝ်း ဢမ်ႇထူၺ်ႈၸႂ် ဢမ်ႇၸႂ်ႈ။ ဢဝ်မိုဝ်းပိၵ်ႉသူပ်းႁဝ်း ယႃႇပေဢႃႈသူပ်း ဢမ်ႇၸႂ်ႈ။ ဢဝ်မိုဝ်းမတ်ႉတူဝ်ႁဝ်းဝႆႉလႄႈ ယႃႇပေမၼ်းၸၢင်ႈသၼ်ႇၸၢင်ႈၶွၼ်း ဢမ်ႇၸႂ်ႈ။ ဢၼ်ပိၵ်ႉဢၼ်ဝႃႈၼၼ်ႉ ပွင်ႇဝႃႈ ႁဝ်းယႃႇပေဢဝ်လွင်ႈသဵင် သပ်ႉပသဵင်ၼၼ်ႉၼႃႇ ဢၼ်တီႈမၼ်းတေႁဵတ်းႁႂ်ႈႁဝ်းၼိပ်ႉၸၵ်ႉၼၼ်ႉၵေႃႈ ႁဝ်းဝႃႈ သဵင်သုတမယၺၢၼ်ႇ သဵင်တီႈဢၼ်ႁဝ်းလႆႈထွမ်ႇၵႂႃႇၼႆႉ မၼ်းပဵၼ်သၺ်ႇၺႃႇတွင်းၵိုမ်းဝႆႉယဝ်ႉလူး ၼႂ်းမႃႇႁူဝ်ၸႂ်ၼၼ်ႉ ပေႃးပဵၼ်သဵင်တြႃး။ ႁဝ်းဝႃႈ ဢၼ်မဵဝ်းမၼ်းတီႈဢမ်ႇၸႂ်ႈတြႃးၼၼ်ႉၼႃႇ ဢၼ်တီႈသဵင်တီႈဢၼ်ႁဝ်းလႆႈထွမ်ႇလႆႈယိၼ်းယူႇ သဵင်သင်သေဢမ်ႇဝႃႈ သဵင်ဢတိၵ်ႈၵႃႇလပူၼ်ႉမႃးလႄႈသင် သဵင်ၽွင်းယၢမ်းမိူဝ်ႈလဵဝ် သဵင်လူတ်ႉသဵင်ၵႃး သဵင်မၢၵ်ႇႁိၼ် သဵင်လူမ်း ၸိူဝ်းၼႆႉ ဢၼ်ၼၼ်ႉပိူၼ်ႈႁွင်ႉဝႃႈသဵင်။ ႁႂ်ႈႁဝ်းပိၵ်ႉပႅတ်ႈတင်းမူတ်းတင်းသဵင်ႈ သဵင်မဵဝ်းၼၼ်ႉၼႃႇ။ ဢၼ်ဝႃႈႁႂ်ႈႁဝ်းပိၵ်ႉတႃၼၼ်ႉ ဢၼ်ႁဝ်းလႆႈႁၢင်ႈ ဢၼ်ႁဝ်းလႆႈႁၼ်ႁၢင်ႈၼၼ်ႉ ႁၢင်ႈတၢင်းလင်ပူၼ်ႉမႃးလႄႈသင် ႁၢင်ႈၽွင်းယၢမ်းမိူဝ်ႈလဵဝ်ၼၼ်ႉလႄႈသင်ၼႆၼႆႉ ႁႂ်ႈႁဝ်းပိၵ်ႉပႅတ်ႈ ယႃႇပေဢဝ်မႃးသႂ်ႇဢူၵ်းသႂ်ႇၸႂ်။ ဢၢႆသႅဝ်ဢၢႆၼူမ်ႁဝ်းၵေႃႈ မိူၼ်ၼၼ်ၼင်ႇၵဝ်ႇ။ တၢင်းလင်ပူၼ်ႉမႃးလႄႈသင် ၽွင်းယၢမ်းမိူဝ်ႈလဵဝ်ၼၼ်ႉလႄႈသင်ၼႆၵေႃႈ ႁဝ်းပိၵ်ႉ ပိၵ်ႉၼႆႉ ပွင်ႇဝႃႈ ယႃႇပေဢဝ်လွင်ႈသႅဝ်ဢၢႆ တီႈဢၼ်ႁဝ်းလႆႈၼူမ် ပူၼ်ႉမႃးလႄႈသင် မိူဝ်ႈၽွင်းယၢမ်းလဵဝ်ၼၼ်ႉလႄႈသင် ဢဝ်မႃးၼိပ်ႉၸၵ်ႉ။ ပွင်ႇဝႃႈ ဢၼ်ႁႂ်ႈႁဝ်းပိၵ်ႉသူပ်း ဢၼ်ဝႃႈၼၼ်ႉ ဢၼ်ႁဝ်းပိၵ်ႉသူပ်း ဢၼ်ဝႃႈၼၼ်ႉ ယႃႇပေဢဝ် လွင်ႈဢရသႃႇ လွင်ႈၵိၼ်လွင်ႈဝႃႈ လွင်ႈၵိၼ်လွင်ႈလႅမ်ႉ ၸိူဝ်းၼၼ်ႉၼႃႇ ဢဝ်မႃးၼိပ်ႉၸၵ်ႉယႃႉၵဝ်းႁဝ်း။ ယႃႇပေဢဝ်လွင်ႈ ၸွင်ႇဝႃႈ ႁႂ်ႈႁဝ်းပိၵ်ႉ လွင်ႈဢရသႃႇတၢင်းၵိၼ် တၢင်းၵိၼ် တီႈဢၼ်ႁဝ်းလႆႈၵိၼ်ပူၼ်ႉမႃးၼၼ်ႉလႄႈသင် တၢင်းၵိၼ် တီႈဢၼ်မိူဝ်ႈၽွင်းယၢမ်းမိူဝ်ႈၼႆႉၼၼ်ႉလႄႈသင်ၼႆ ယႃႇပေမႃးဝူၼ်ႉ ယႃႇပေဢဝ်မႃးယႃႉမႃးၵဝ်း ယႃႇပေဢဝ်မႃးၼိပ်ႉၸၵ်ႉႁဝ်းဢႃႈ လွင်ႈတၢင်းၵိၼ်ၼၼ်ႉၵေႃႈ။ ၵႃႈၼႆႉ ႁႂ်ႈႁဝ်းပိၵ်ႉတူဝ်ၼႆႉ ယႃႇပေဢဝ်လွင်ႈတၢင်းတုမ်ႉတိူဝ်ႉ ႁဝ်းလႆႈႁပ်ႉႁူႉတုမ်ႉတိူဝ်ႉမႃး ဢၼ်လႂ်သေၵေႃႈယဝ်ႉယႃႇ လွင်ႈႁဝ်းလႆႈတုမ်ႉတိူဝ်ႉ လွင်ႈၵတ်းၼႃႇ မႆႈၼႃႇ ၼၢဝ်ၼႃႇ ၸိူဝ်းၼၼ်ႉ ဢဝ်မႃးဝူၼ်ႉဝႃႈ တၢင်းလင်လႄႈသင် ၽွင်းယၢမ်းမိူဝ်ႈလဵဝ်ၼၼ်ႉလႄႈသင် လွင်ႈၸႂ်တီႈဢၼ်ႁဝ်းလႆႈႁပ်ႉႁူႉ ၵူႈၸိူဝ်ႉၵူႈလွင်ႈ တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းပေႃးမေႃဝူၼ်ႉဝၢင်း ပဵၼ်ဢၼတ်ႉတ။ လွင်ႈသဵင် လွင်ႈႁၢင်ႈ လွင်ႈဢၢႆ လွင်ႈရသႃႇ လွင်ႈၵၢၼ်တုမ်ႉတိူဝ်ႉ ၸိူဝ်းၼၼ်ႉၼႃႇ ႁႂ်ႈႁဝ်းမေႃဝူၼ်ႉဝၢင်း ပဵၼ်ဢၼတ်ႉတ။ ၸွင်ႇဝႃႈ သဵင်တီႈဢၼ်ႁဝ်းလႆႈထွမ်ႇလႆႈယိၼ်းယူႇၼၼ်ႉ မၼ်းဢမ်ႇမီးသဵင်ပိူၼ်ႈ မၼ်းဢမ်ႇမီးသဵင်ၶဝ် မၼ်းဢမ်ႇမီးသဵင်ၵဝ်။ သဵင်ၼႆႉၵေႃႈ မၼ်းပဵၼ်သဵင်လွၵ်းလွၵ်းလၢႆလၢႆ ၵႃႈၼင်ႇၵဝ်ႇ မၼ်းဢမ်ႇဢုပ်ႉပိူင်ႇၽွင်းငမ်းၼိူဝ်မၼ်းလႆႈ ဢၼတ်ႉတ။ ႁၢင်ႈၼၼ်ႉၵေႃႈ မိူၼ်ၼၼ်ၼင်ႇၵဝ်ႇ မၼ်းဢမ်ႇမီးႁၢင်ႈပိူၼ်ႈ ဢမ်ႇမီးႁၢင်ႈႁဝ်း ဢမ်ႇမီးႁၢင်ႈၶဝ် ဢမ်ႇမီးႁၢင်ႈၵဝ်။ မၼ်းပဵၼ်ႁၢင်ႈလွၵ်းလွၵ်းလၢႆလၢႆ ၵႃႈၼင်ႇၵဝ်ႇ ဢမ်ႇဢုပ်ႉပိူင်ႇၽွင်းငမ်းၼိူဝ်မၼ်းလႆႈ ဢၼတ်ႉတ။ သႅဝ်ၼူမ်တီႈဢၼ်ႁဝ်းလႆႈၼူမ်ၼၼ်ႉ မၼ်းဢမ်ႇမီးသႅဝ်ပိူၼ်ႈသႅဝ်ႁဝ်း မၼ်းဢမ်ႇမီးသႅဝ်ၶဝ်သႅဝ်ၵဝ်။ သႅဝ်ၼၼ်ႉၼႆႉၵေႃႈ မၼ်းပဵၼ်သၽႃႇဝထၢတ်ႈလူမ်းဢၼ်ၼိုင်ႈ၊ ပေႃးမၼ်းၽုတ်းပေႃႇမႃးယဝ်ႉၵေႃႈ ႁၢႆၵႂႃႇ။ ဢရသႃႇတၢင်းၵိၼ် ဢၼ်တီႈႁဝ်းလႆႈၵိၼ်ၼၼ်ႉ ပိူၼ်ႈၵိၼ်မဵဝ်းၼၼ်ႉ ၶဝ်ၵိၼ်မဵဝ်းၼႆႉ ႁဝ်းၵိၼ်မဵဝ်းၼႆႉ ၵဝ်ၵိၼ်မဵဝ်းၼႆႉ ၸိူဝ်းၼႆႉ ယႃႇပေဢဝ်လွင်ႈၵိၼ် လွင်ႈႁဝ်းလႆႈၵိၼ်ဢႃႇႁႃႇရၵႂႃႇ လႆႈၵိၼ်သင်သေၵေႃႈယဝ်ႉ ယႃႇပေဢဝ်မႃးၼိၸ်ႉၸၵ်ႉဝႃႈ။ ၵိၼ်ပိူဝ်ႈလူဝ်ႇႁႂ်ႈယူႇဝႃႈ၊ ဢမ်ႇၸႂ်ႈဝႃႈ ယူႇယဝ်ႉတေလႆႈၵိၼ်တိၵ်းတိၵ်း ဢမ်ႇၸႂ်ႈဝႃႈ။ ၵိၼ်ပိူဝ်ႈလူဝ်ႇႁႂ်ႈၶၼ်ႇထႃႇႁဝ်းယူႇၼႆႉ ၼင်ႇႁိုဝ်လႄႈ မၼ်းတေႁဵတ်းဢၵျူဝ်းတၢင်းလီၼႆၵေႃႈ ႁဝ်းၵေႃႈသမ်ႉတေလႆႈလုမ်းလႃးတူၺ်းထိုင်မၼ်း ႁႂ်ႈမၼ်းမၢၼ်ႇမၢၼ်ႇၵႂႃႇ။ ပိူၼ်ႈၼုင်ႈမဵဝ်းၼၼ်ႉ ၶဝ်ၼုင်ႈမဵဝ်းၼႆႉ ႁဝ်းၼုင်ႈမဵဝ်းၼႆႉ ၵဝ်ၼုင်ႈမဵဝ်းၼႆႉ ၸိူဝ်းၼႆႉ ၵွပ်ႈပိူဝ်ႈမီးပိူၼ်ႈ မီးၶဝ် မီးၵဝ် မီးႁဝ်းလႄႈ ၸင်ႇဝႃႈ ယႃႇပေဢဝ်လွင်ႈၼုင်ႈ လွင်ႈဝႆ လွင်ႈထီႉ လွင်ႈတိူဝ်ႉၼၼ်ႉ မႃးၼိၸ်ႉၸၵ်ႉဝႃႈ။ ၼုင်ႈပုၼ်ႈတႃႇတေႁူမ်ႇႁပ်ႉတပ်ႉ ဢၼ်ၸႃႉဢၼ်မူၺ်ႇၵၼ်ၼင်ႇၵဝ်ႇ။ မဵဝ်းၵူၼ်းႁိုဝ်ၵေႃႈ မၼ်းတေလႆႈၼုင်ႈ မိူၼ်ၼင်ႇၽၢင်ႁၢင်ႈၵူၼ်းၼၼ်ႉၼႃႇၼေႃႈ။ ပေႃးပဵၼ်ပုၼ်ႈၸဝ်ႈၵေႃႈ တေလႆႈၼုင်ႈၶူဝ်းပုၼ်ႈၸဝ်ႈၼၼ်ႉၼႃႇ၊ ပေႃးပဵၼ်မႄႈၶၢဝ်ၵေႃႈ တေလႆႈၼုင်ႈၶူဝ်းမႄႈၶၢဝ်ၼၼ်ႉၼႃႇ၊ ပေႃးပဵၼ်ၵူၼ်းၸၢႆးၼႆၵေႃႈ တေလႆႈၼုင်ႈၶူဝ်းၵူၼ်းၸၢႆးၼၼ်ႉၼႃႇ၊ ပေႃးပဵၼ်ၵူၼ်းယိင်းၼႆၵေႃႈ တေလႆႈၼုင်ႈၶူဝ်းၵူၼ်းယိင်းၼၼ်ႉၼႃႇ။ မၼ်းၼုင်ႈၼႆႉ ၼုင်ႈပုၼ်ႈတႃႇတေႁူမ်ႇႁပ်ႉတပ်ႉ ဢၼ်ၸႃႉဢၼ်မူၺ်ႇ။ ၵူၺ်းၵႃႈ ပေႃးၼုင်ႈယဝ်ႉၵေႃႈ ႁူႉဝႃႈ ဢၼ်ၼႆႉမၼ်းပဵၼ်မဵဝ်းၼၼ်ႉမဵဝ်းၼႆႉ ႁႂ်ႈပိူၼ်ႈတွင်း ႁႂ်ႈပိူၼ်ႈႁူႉ ၸိူင်ႉၼၼ်ၵူၺ်းၼင်ႇၵဝ်ႇ။ တီႈတႄႉ ပေႃးဢဝ်သုတ်းသုတ်းၵမ်းၵမ်းမၼ်းဝႃႈတႄႉၼႆၵေႃႈ မိူၼ်ၼင်ႇၼုင်ႈပုၼ်ႈတႃႇတေႁူမ်ႇႁပ်ႉတပ်ႉ ဢၼ်ၸႃႉဢၼ်မူၺ်ႇ ဢၼ်လီလူလီတူၺ်းၵူၺ်းၼင်ႇၵဝ်ႇ။ ၸႂ်တီႈဢၼ်ၸိူၵ်ႈယူႇၼၼ်ႉၼႆၵေႃႈ ဢမ်ႇမီးပိူၼ်ႈ မီးႁဝ်း မီးၶဝ် မီးၵဝ်။ ၸႂ်တီႈဢၼ်လႆႈႁပ်ႉႁူႉၼၼ်ႉၼႆၵေႃႈ လိူဝ်သေဢၼတ်ႉတ လိူဝ်သေဢၼ်ႁဝ်းမေႃပွႆႇၽႃႈဝၢင်းဝႃႈ မၼ်းပဵၼ်ဢၼတ်ႉတၼႆၵေႃႈ ဢမ်ႇမီးဢၼ်လႂ်ထႅင်ႈ။ ပေႃးမၼ်းဢမ်ႇမီးပိူၼ်ႈ မီးႁဝ်း မီးၶဝ် မီးၵဝ်ၼႆၵေႃႈ မၼ်းဢမ်ႇၸၢင်ႈဢဝ်ဢၼ်လႂ်ပဵၼ်ဢတ်ႉတယဝ်ႉ။ လိူဝ်သေမၼ်းၼိုင်ႈပဵၼ်ဢၼတ်ႉတၵႂႃႇၸွမ်း ဢေႃႇတူဝ်ႇမႅတ်ႉတိၵ်ႉၶွင်မၼ်းၼႃႇ ပဵၼ်ဢတ်ႉတၼူဝ်းမတ်ႉ ဢေႃႇတူဝ်ႇမႅတ်ႉတိၵ်ႉ။ မၼ်းၵေႃႈပဵၼ်ၵႂႃႇၸိူင်ႉၼၼ်ၶွင်မၼ်းၵႂႃႇ။ ၵွပ်ႈပိူဝ်ႈၼၼ်ၼႆလႄႈ ဢၼ်လႂ်လႄႈ တီႈဝႃႈမၼ်းပဵၼ်တြႃး ဝႃႈၼႆ မၼ်းတိုၼ်းမီးဢႃႈ ႁဝ်းလူဝ်ႇမေႃဢဝ်မႃးသႂ်ႇဢူၵ်းသႂ်ႇၸႂ်။ ဢၼ်လႂ်တီႈမၼ်းမႃးယႃႉမႃးၵဝ်းႁဝ်း တီႈမၼ်းၼိၸ်ႉၸၢပ်ႈ တီႈဢၼ်ႁဝ်းဢမ်ႇပူၼ်ႉၽႃႈမၼ်းလႆႈၼၼ်ႉၼႆႉ ႁဝ်းလူဝ်ႇႁတ်း။ တီႈဢၼ်မၼ်းမႃးထူင်ႇၶမ်ဝႆႉၼႆႉ ၵွပ်ႈပိူဝ်ႈဢတ်ႉတၼႃႇ။ ၵွပ်ႈပိူဝ်ႈပဵၼ်ၵဝ် ၵဝ်ပဵၼ် ၵွပ်ႈပိူဝ်ႈမီးၵဝ် ၵဝ်မီး ဢၼ်ၼႆႉပၼ်ယူႇ မီးပိူၼ်ႈ မီးႁဝ်း မီးၶဝ် မီးၵဝ် ၸိူဝ်းၼႆႉ ဢွၼ်ႁဵတ်းသၢင်ႈႁၢင်ႈပွင်ယူႇ မီးမိူဝ်ႈယဝ်ႉ မိူဝ်ႈသုတ်း မိူဝ်ႈတိူၵ်ႈ မိူဝ်ႈသဵင်ႈႁေပွၵ်ႈ ပၼ်တူင်ႇယူႇတိၵ်းတိၵ်းၼၼ်ႉၼႃႇ။ ဢၼ်ႁဝ်းဝူၼ်ႉယူႇ ဢၼ်ႁဝ်းၶႆႈၸႂ်ယူႇ ဢၼ်ႁဝ်းဢမ်ႇၽႃႈဝၢင်းလႆႈယူႇ ဢၼ်ႁဝ်းဢမ်ႇမေႃပွႆႇၽႃႈဝၢင်း ဢၼ်ႁဝ်းဢမ်ႇမေႃယိူၼ်ႉလႆႈၼၼ်ႉ ၵွပ်ႈပိူဝ်ႈဢၼ်ၼႆႉသဵင်ႈသဵင်ႈၵူၺ်းၼင်ႇၵဝ်ႇ မၼ်းဢမ်ႇမီးဢၼ်လႂ်တႄႉ။ ဢတ်ႉတၼွၵ်ႈလႄႈ ဢတ်ႉတၼႂ်းၼႆႉၵူၺ်း။ ဢတ်ႉတၼွၵ်ႈၼၼ်ႉ မိူဝ်ႈႁဝ်းဢမ်ႇပႆႇႁၼ်ၸဵပ်းၼႆတႄႉၵေႃႈ မၼ်းၵေႃႈဝူၼ်ႉလွင်ႈပိူၼ်ႈတိၵ်းတိၵ်းဢႃႈ။ ၵႂႃႇဝူၼ်ႉလွင်ႈၶဝ် ဝူၼ်ႉလွင်ႈပိူၼ်ႈ ဝူၼ်ႉလွင်ႈႁဝ်းၼၼ်ႉၼႃႇ ႁဝ်းၵေႃႈယင်းပဵၼ်မူႇပဵၼ်ၸုမ်းယူႇ။ ပေႃးမိူဝ်ႈလႂ်ပဵၼ်ၵဝ်ၼႆႉ မၼ်းၸင်ႇတေႁၼ်ၵဝ်ၼႃႇ။ ပေႃးမိူဝ်ႈလႂ်ႁၼ်ၵဝ်ၼႆႉ ၸင်ႇတေဝႃႈႁၼ်ဢတ်ႉတၵဝ်ဢႃႈ။ ၵွပ်ႈပိူဝ်ႈၵဝ်ပဵၼ်ၼႆႉ ၵဝ်ပဵၼ်ၽူႈယိင်း ၵဝ်ပဵၼ်ၽူႈၸၢႆးၼႆႉၼႃႇ ၵဝ်ပဵၼ်ဝုၼ်ၸဝ်ႈ ၵဝ်ပဵၼ်မႄႈၶၢဝ် ၵဝ်ပဵၼ်ၵူၼ်းယႂ်ႇၵူၼ်းလူင် ၵဝ်ပဵၼ်ၵူၼ်းမီးၸိုဝ်ႈမီးသဵင် ၵဝ်ပဵၼ်ပူႇၵႄႇပူႇၵၢင်ႉ ၵဝ်ပဵၼ်ဢုၵ်ႉၵထ ၵဝ်ပဵၼ်ၶုၼ်ဝၢၼ်ႈၶုၼ်မိူင်း ၵဝ်ပဵၼ်ၶုၼ်လူၵ်ႈၵမ်ႇၽႃႇ ၵဝ်ပဵၼ်ၶုၼ်လိူၼ်ၶုၼ်လၢဝ် ၵဝ်ပဵၼ်ၶုၼ်ၽီၶုၼ်သၢင် မၼ်းၵဝ်ပဵၼ်ဢၼ်ဝႃႈၼၼ်ႉ တၢၼ်ႇၼၼ်ႉ ပဵၼ်ၵဝ်ၼႆႉ ပဵၼ်ၵဝ်ႁဵတ်း ၵဝ်တႄႇ ၵဝ်သၢင်ႈဝႆႉ ဢမ်ႇဝႃႈႁိူၼ်းၼႆႉ သူၼ်ၼႆႉ ႁႆႈၼႆႉ ၼႃးၼႆႉ ဝတ်ႉတီႈၼႆႈ ႁိူၼ်းတီႈၼႆႈ ဢွင်ႈတီႈၼႆႈၼႆႉ ပဵၼ်ၵဝ်ႁဵတ်း ၵဝ်တႄႇ ၵဝ်သၢင်ႈဝႆႉ တေႃႇထိုင်ဝၢၼ်ႈမိူင်း တေႃႇထိုင်လူၵ်ႈၵမ်ႇၽႃႇ တေႃႇထိုင်မိူင်းၽီမိူင်းသၢင်ပုၼ်ႉၼႃႇ တေႃႇထိုင်လိူၼ်လၢဝ်ပုၼ်ႉၼႃႇ ဢၼ်ဝႃႈၵဝ်ႁဵတ်း ၵဝ်တႄႇ ၵဝ်သၢင်ႈဝႆႉၼၼ်ႉ ၵဝ်မီးတၢင်းႁူႉတၢင်းမေႃ ၵဝ်မီးပိၺ်ႇၺႃႇ ၵဝ်မီးလုၵ်ႈၼွင်ႉတပႄးၼမ် ၵဝ်မီးဝၢၼ်ႈမီးမိူင်း ၵဝ်မီးၸိူဝ်ႉမီးၶိူဝ်း ၵဝ်မီးဢုတ်ႉၸႃႇၶူဝ်းၶွင်ငိုၼ်းၶမ်း ၵဝ်မီးဝၢၼ်ႈမီးမိူင်း ၵဝ်မီးလိူၼ်မီးလၢဝ် ၵဝ်မီးလူၵ်ႈၵမ်ႇၽႃႇ ၵဝ်မီးမိူင်းၽီမိူင်းသၢင်ပုၼ်ႉၼႃႇ ဢၼ်ဝႃႈၵဝ်မီးၼၼ်ႉ မိူဝ်ႈမၼ်းယင်းပႆႇႁၼ်ၸဵပ်း တူဝ်ၼၼ်ႉ ၸႂ်မၼ်းလဵၼ်ႈလဵဝ်ၸိူင်ႉၼႆ။ ၵမ်းၼႆႉ ပေႃးမၼ်းႁၼ်ၸဵပ်းမႃးယဝ်ႉၼႆႉ မီး ၵမ်းၼႆႉ မီးသင်လႃႇ မီးႁူဝ်ၵဝ် မီးၶႃၵဝ် မီးမိုဝ်းၵဝ် မီးတူဝ်ၵဝ် မီးၸႂ်ၵဝ် မီးၸဵပ်းၵဝ် မီးၶၼ်ႇထႃႇၶွင်ၵဝ်။ ၸိူင်ႉၼၼ်ၼႆႉ ပေႃးဝႃႈမၼ်းႁၼ်ၸဵပ်းမၼ်းၼႆႉၵေႃႈ ႁၢႆမူတ်းဢႃႈ။ ၵမ်းၼႆႉ သမ်ႉမႃးမီးတီႈဢၼ်ဝႃႈ မီးႁူဝ်ၵဝ် မီးၶႃၵဝ် မီးမိုဝ်းၵဝ် မီးတူဝ်ၵဝ် မီးၸႂ်ၵဝ် မီးၸဵပ်းၵဝ်။ ဢၼ်ၸိူဝ်းၼႆႉၼႆႉ မၼ်းပဵၼ်တူဝ် ၶိုင်သၢင်ႈႁၢင်ႈပွင်ၵိလေႇသႃႇ ပဵၼ်ဢတ်ႉတ ႁွၼ်ႁူဝ်ထူဝ်းၼႃႈလႄႈ ႁဵတ်းႁၢင်ႈသၢင်ႈပွင် တိၵ်းတိၵ်း ဢတ်ႉတတိတ်ႉထိၼၼ်ႉ လွင်ႈတၢင်းယုမ်ႇၽိတ်းယုမ်ႇပိူင်ႈၼၼ်ႉ ၸွင်ႇဝႃႈ ႁဝ်းတေလႆႈပွင်ႇၸႅင်ႈလႅင်းၸႂ် ၶဝ်ႈၸႂ်ၼႂ်းလွင်ႈတၢင်းဢၼတ်ႉတ ဢၼ်ဝႃႈၼၼ်ႉ။ ဢၼတ်ႉတၼႆႉ ပွင်ႇဝႃႈ မၼ်းဢမ်ႇမီးသင်ဢဝ်ဢႃႈ ႁွင်ႉဝႃႈဢၼတ်ႉတ။ မၼ်းဢုပ်ႉပိူင်ႇၽွင်းငမ်းလႆႈၼၼ်ႉၼႃႇ။ မၼ်းၶႂ်ႈၸဵပ်းၸိူင်ႉႁိုဝ် ၶႂ်ႈၵူၼ်ႉ ၶႂ်ႈႁိုဝ် ၶႂ်ႈမိူၺ်ႈၵေႃႈႁိုဝ် ၶႂ်ႈသႅပ်ႇ ၶႂ်ႈႁွၼ်ႉ ၶႂ်ႈလွၼ်ႉၵေႃႈႁိုဝ်ၵေႃႈ မၼ်းဢမ်ႇၸႂ်ႈၵဝ်ၼၼ်ႉၼႃႇ မၼ်းပဵၼ်ဢၼတ်ႉတ ၼၼ်ႉႁွင်ႉဝႃႈ ဢၼ်ၸႅင်ႈလႅင်းတီႈၵတ်းယဵၼ် ႁွင်ႉဝႃႈပဵၼ်ၽႃႇသႃႇ ဢၼ်ဝႃႈၼၼ်ႉ ႁၼ်ယူႇၸႅင်ႈၸႅင်ႈလႅင်းလႅင်း တီႈဢၼ်ၵတ်းယဵၼ် ၽူႈႁၼ်သၽေႃးတုၵ်ႉၶၼၼ်ႉ ပဵၼ်ဢၼတ်ႉတ။ ဢၼ်ၼႆႉ မၼ်းပဵၼ်ၵၢၼ်တႃႇတေႁဵတ်းမၼ်းၼၼ်ႉ တႃႇတေၵျၢင်ႉတိုဝ်းၵမ်မၼ်းၼၼ်ႉ။ မၼ်းႁပ်ႉဢမ်ႇႁပ်ႉၵေႃႈ ပေႃးႁဝ်းၼင်ႈၵႂႃႇၼႆ ပေႃးႁဝ်းဢမ်ႇၽိုၼ်ႉ ဢမ်ႇၼိုင် ဢမ်ႇတူင်ႉ ဢမ်ႇၶၢႆႉ ဢမ်ႇယၢႆႈၼႆၵေႃႈ ၸႂ်မၼ်းဢမ်ႇႁပ်ႉဢဝ်သေတႃႉၼႆၵေႃႈ ႁဝ်းလူဝ်ႇမီးလွင်ႈတၢင်းယိူၼ်ႉၵႂႃႇတိၵ်းတိၵ်းၵေႃႈ မၼ်းၵေႃႈႁပ်ႉၵႂႃႇလူၺ်ႈ ဢေႃႇတူဝ်ႇမႅတ်ႉတိၵ်ႉမၼ်းၼႃႇ။ ၶိူဝ်းမၼ်းလႆၵေႃႈ ၶိုဝ်းၵေႃႈ ၸိူၵ်ႈမၼ်းဢမ်ႇၶၢတ်ႇလႆႈၼၼ်ႉၼႃႇ။ ပေႃးႁဝ်းဢမ်ႇပွႆႇ ဢမ်ႇၽႃႈ ဢမ်ႇၽိုၼ်ႉ ဢမ်ႇၼိုင် ဢမ်ႇတူင်ႉၵေႃႈ ၵမ်းလိုၼ်းသုတ်းမႃး ၵႃႈၵႃႈလႆႈၼိမ်ၵႂႃႇႁင်းမၼ်းၼႃႇ။ လၢႆးတႃႇတေႁဵတ်းႁႂ်ႈႁဝ်းပေႃးလႆႈ မေႃဝႆႉဝၢင်းတူဝ် မေႃဝႆႉဝၢင်းၸႂ်ၼၼ်ႉၼႆၵေႃႈ မိူၼ်ၼၼ်ၼင်ႇၵဝ်ႇ။ ၵွပ်ႈပိူဝ်ႈ ရုပ်ႈၼၼ်ႉပဵၼ်ဢၼတ်ႉတ၊ ဝိၺၢၼ်ႇၼၼ်ႉပဵၼ်ဢၼတ်ႉတ၊ ဝေႇတၼႃႇၼၼ်ႉပဵၼ်ဢၼတ်ႉတ၊ သၺ်ႇၺႃႇၼၼ်ႉပဵၼ်ဢၼတ်ႉတ၊ သင်ႇၶႃႇရၼၼ်ႉပဵၼ်ဢၼတ်ႉတ။ ၵွပ်ႈပိူဝ်ႈ ရုပ်ႈၼၼ်ႉပဵၼ်တုၵ်ႉၶ၊ ဝိၺၢၼ်ႇၼၼ်ႉပဵၼ်တုၵ်ႉၶ၊ ဝေႇတၼႃႇၼၼ်ႉပဵၼ်တုၵ်ႉၶ၊ သၺ်ႇၺႃႇၼၼ်ႉပဵၼ်တုၵ်ႉၶ၊ သင်ႇၶႃႇရၼၼ်ႉပဵၼ်တုၵ်ႉၶ။ ၵွပ်ႈပိူဝ်ႈ ရုပ်ႈၼၼ်ႉပဵၼ်ဢၼိၸ်ႉၸ၊ ၵွပ်ႈပိူဝ်ႈ ဝိၺၢၼ်ႇၼၼ်ႉပဵၼ်ဢၼိၸ်ႉၸ၊ ၵွပ်ႈပိူဝ်ႈ ဝေႇတၼႃႇၼၼ်ႉပဵၼ်ဢၼိၸ်ႉၸ၊ ၵွပ်ႈပိူဝ်ႈ သၺ်ႇၺႃႇၼၼ်ႉပဵၼ်ဢၼိၸ်ႉၸ၊ ၵွပ်ႈပိူဝ်ႈ သင်ႇၶႃႇရၼႆႉပဵၼ်ဢၼိၸ်ႉၸ။ ၸင်ႇဝႃႈ ႁဝ်း ပေႃးႁဝ်းပွင်ႇၸႅင်ႈလႅင်းၸႂ် ပေႃးႁၼ်ဢၼတ်ႉတယဝ်ႉၼႆၸိုင် ႁဝ်းတေတတ်းပႅတ်ႈဢတ်ႉတ။ ပေႃးႁၼ်ဢၼတ်ႉတၼႆၼႆႉ တုၵ်ႉၶၵေႃႈႁၼ် ဢၼိၸ်ႉၸၵေႃႈႁၼ်။ ပေႃးႁၼ်သၽေႃးဢၼတ်ႉတၼၼ်ႉ ပေႃးဝူၼ်ႉဝၢင်းပဵၼ်ဢၼတ်ႉတ ပိူၼ်ႈႁွင်ႉဝႃႈ ဢၼတ်ႉတဝိပသ်သၼႃႇၼၼ်ႉ ႁဝ်းႁၼ်ၶၼ်ႇထႃႇႁႃႈပိူင်ၼႆႉ မၼ်းပဵၼ်ဢၼတ်ႉတၼႆၼႆႉ။ ပေႃးႁၼ်သၽေႃးဢၼတ်ႉတယဝ်ႉၼႆ မၼ်းတေၶႃႈသပ်းတတ်းပႅတ်ႈဢတ်ႉတတိတ်ႉထိ။ ပေႃးႁၼ်ဢၼတ်ႉတၼၼ်ႉ တုၵ်ႉၶၵေႃႈႁၼ် ဢၼိၸ်ႉၸၵေႃႈႁၼ်။ ပေႃးဝႃႈႁၼ်တုၵ်ႉၶၼႆၼႆႉ မၼ်းႁၼ်လႄႈ ဢၼိၸ်ႉၸလႄႈ တုၵ်ႉၶၵူၺ်း ဢၼတ်ႉတဢမ်ႇႁၼ်။ ပေႃးႁၼ်ဢၼိၸ်ႉၸၼႆၸိုင် မၼ်းႁၼ်ဢၼိၸ်ႉၸပိူင်လဵဝ်ၵူၺ်း၊ တုၵ်ႉၶပဵၼ်ႁိုဝ် ဢၼတ်ႉတပဵၼ်ႁိုဝ်ၵေႃႈဢမ်ႇႁၼ်။ ဢၼ်ပိူၼ်ႈႁွင်ႉဝႃႈ တူၺ်းပဵၼ်လူႉ တူၺ်းဢၼိၸ်ႉၸ ဢၼ်ဝႃႈၼၼ်ႉ။ ၸင်ႇဝႃႈ ပေႃးႁၼ်ဢၼိၸ်ႉၸၼႆ မၼ်းဢမ်ႇႁၼ်တုၵ်ႉၶ ဢမ်ႇႁၼ်ဢၼတ်ႉတ။ ပေႃးႁၼ်တုၵ်ႉၶၼႆၼႆႉ ဢၼိၸ်ႉၸၼႆႉႁၼ်ၵူၺ်းၵႃႈ ဢမ်ႇပႆႇႁၼ်ဢၼတ်ႉတ။ ပေႃးဝႃႈႁၼ်ဢၼတ်ႉတၼႆၼႆႉ မၼ်းႁၼ်တင်းသၢမ်တူဝ်။ ၵွပ်ႈပိူဝ်ႈၼၼ် ၸင်ႇဝႃႈ ဢၼတ်ႉတဢၼ်ဝႃႈၼႆႉ မၼ်းယဝ်ႉတင်းသဵင်ႈ၊ မၼ်းႁူမ်ၸူးၼႂ်းဝိပသ်သၼႃႇသၢမ်ဢၼ်ၼၼ်ႉ ယဝ်ႉတင်းသဵင်ႈ။ ၵွပ်ႈပိူဝ်ႈ ဢၼိၸ်ႉၸဝိပသ်သၼႃႇ တုၵ်ႉၶဝိပသ်သၼႃႇၼႆႉ မၼ်းၵေႃႇၵိူတ်ႇ ႁႂ်ႈၵိူတ်ႇပဵၼ်သမ်ႇမႃႇတိတ်ႉထိၵူၺ်း။ လွင်ႈတၢင်းသမ်ႇမႃႇသင်ႇၵပ်ႉပၼႆႉ မၼ်းဢမ်ႇၸၢင်ႈတႅပ်းတတ်းလႆႈ၊ မၼ်းဢမ်ႇၸၢင်ႈ တတ်းသိၼ်ၸႂ်လႆႈ၊ မၼ်းဢမ်ႇၸၢင်ႈတႅပ်းတတ်းလႆႈ၊ မၼ်းဢမ်ႇၸၢင်ႈသုင်းၽႅတ်ႈလႆႈ။ ဢၼတ်ႉတၼႆႉ မၼ်းပဵၼ်တူဝ်သုင်းၽႅတ်ႈ မၼ်းပဵၼ်တူဝ်တႅပ်းတတ်း။ ၸင်ႇဝႃႈ ဢၼိၸ်ႉၸဝိပသ်သၼႃႇ တုၵ်ႉၶဝိပသ်သၼႃႇ မၼ်းပဵၼ်တူဝ်သမ်ႇမႃႇတိတ်ႉထိ။ ပေႃးၵႆႉႁၼ်ဢၼိၸ်ႉၸတုၵ်ႉၶ ၵႆႉႁၼ်တုၵ်ႉၶဢၼိၸ်ႉၸၼႆၸိုင် မၼ်းတေၽႃႈဝၢင်းပႅတ်ႈ ၶၢတ်ႇတႄႉ ဢမ်ႇၸႂ်ႈၼင်ႇၵဝ်ႇ၊ မၼ်းတေၽႃႈဝၢင်းပႅတ်ႈ မိတ်ႉသႃႇတိတ်ႉထိ တၢင်းႁၼ်ၽိတ်း။ လွင်ႈဢၼ်တၢင်းႁဝ်းႁၼ်ၽိတ်းၼႆႉ ႁၼ်ဝႃႈမၼ်းမၼ်ႈၵိုမ်းၼႃႇ။ ပေႃးဝႃႈမၼ်းႁၼ်ဢၼိၸ်ႉၸယဝ်ႉၼႆၸိုင် ဢေႃႈ တီႈတႄႉမၼ်းမၼ်ႈၵိုမ်းလူး။ မၼ်းတေၶႃႈ မၼ်းတေၽႃႈဝၢင်းပႅတ်ႈလႆႈ မိတ်ႉသႃႇတိတ်ႉထိ တၢင်းႁၼ်ၽိတ်း။ ပေႃးဝႃႈႁၼ်တုၵ်ႉၶၼမ်ၼမ်ၼႆ မၼ်းတေၽႃႈဝၢင်းပႅတ်ႈ သၵ်ႉၵႃႇယတိတ်ႉထိ။ ထမ်းမၼ်းဝႃႈၼႆႉ မၼ်းမီးတႄႉလူးၼႆ ၵႃႈၼၼ်ႉၵူၺ်း မၼ်းတိုၵ်ႉၵေႃႇၵိူတ်ႇႁႂ်ႈပဵၼ်သမ်ႇမႃႇတိတ်ႉထိ။ ၵေႃႈၼႆ ပေႃးဝႃႈမၼ်းႁၼ်ဢၼတ်ႉတယဝ်ႉၼႆၸိုင် မၼ်းတေၶႃႈသတ်းတတ်းပႅတ်ႈ ဢတ်ႉတတိတ်ႉထိ။ ဢၼ်ၼႆႉ မၼ်းၸင်ႇတေတဵမ်ထူၼ်ႈၼႃႇ။ ပေႃးဝႃႈႁၼ်ဢၼတ်ႉတ ၸွင်ႇဝႃႈ ဢၼ်လၢႆးႁဝ်းႁဵတ်းၼၼ်ႉ ႁဵတ်းဢၼတ်ႉတၵမ်းလဵဝ် မၼ်းၶၢမ်ႈပူၼ်ႉဢၼိၸ်ႉၸတုၵ်ႉၶ။ ၵွပ်ႈပိူဝ်ႈဝႃႈ ဢၼိၸ်ႉၸလႄႈတုၵ်ႉၶၼႆႉ ႁဝ်းတူၺ်းဢမ်ႇတူၺ်းမၼ်းၼႆၵေႃႈ မၼ်းတိုၼ်းပဵၼ်ႁင်းမၼ်း မိူၼ်ႁဝ်းယူႇမိူဝ်ႈလဵဝ်ၼႆႉ။ ၶႆႈလွင်ႈတၢင်းၼႆႉ ဢၼိၸ်ႉၸၼႆႉ မၼ်းပဵၼ်ႁိုဝ်ၵၼ်ဝႃႈၼၼ်။ မိူၼ်ၼင်ႇမၢင်ပွၵ်ႈၼႆႉ ၵၢင်ၼႂ်ၸဝ်ႉ မႃးလႄႈသင် ၶၢဝ်းယၢမ်း 4 မူင်းထိုင် 6 မူင်း ပဵၼ်ပိူင်ၼိုင်ႈ၊ 8 မူင်းထိုင် 10 မူင်း သမ်ႉပဵၼ်ပိူင်ၼိုင်ႈ၊ ၵမ်းၼႆႉ 1 မူင်းတေႃႇထိုင် 3 မူင်းမႃးၼႆႉ သမ်ႉပဵၼ်ပိူင်ၼိုင်ႈ၊ ပေႃးၶမ်ႈမႃး 6 မူင်းတေႃႇထိုင် 8 မူင်းမႃးၼႆႉ သမ်ႉပဵၼ်ပိူင်ၼိုင်ႈ မိူၼ်ၵၼ်ဢႃႈ။ ဢၼ်ႁဝ်းၼင်ႈယူႇၵေႃႈ မၢင်ပွၵ်ႈ ပေႃးမႃးၼင်ႈၵေႃႈ ပေႃးၸဵပ်းဢဝ်ဢႃႈ၊ မၢင်ပွၵ်ႈ မႃးၼင်ႈၵေႃႈ ႁိုဝ်ၵေႃႈဢမ်ႇၸဵပ်း ၶႂ်ႈလပ်းၶႂ်ႈၼွၼ်းငႄး။ ဢၼ်ၼႆႉ မၼ်းမွၵ်ႇၼႄလွင်ႈတၢင်းတီႈဝႃႈ မၼ်းပဵၼ်ဢၼိၸ်ႉၸ မၼ်းယူႇတီႈၵဝ်ႇတီႈလဵဝ် မၼ်းဢမ်ႇမၼ်ႈၵိုမ်း။ ဢၼ်ၼႆႉ မၼ်းတိုၼ်းႁဵတ်းၵၢၼ်ၶွင်မၼ်းယူႇသေႇသေႇ။ ႁဝ်းဝႃႈ ၼႂ်းၼိုင်ႈဝၼ်းသီႇပွၵ်ႈ ၵေႃႈၼႆ ပေႃးမႃးၸမ်ၸမ်ၼၼ်ႉ မိူၼ်ႁဝ်းမႃးၼင်ႈမိူဝ်ႈလဵဝ်ၼႆႉ တင်ႈတႄႇငဝ်ႈမႃးတေႃႇထိုင်မိူဝ်ႈလဵဝ်ၼႆႉ မၼ်းလႅၵ်ႈလၢႆႈၶၢႆႉၵႂႃႇတိၵ်းတိၵ်းဢႃႈ။ မၢင်ပွၵ်ႈၼႆႉ ၸဵပ်းၼႆႉ မႃးတၢင်းသၢႆႉ၊ မၢင်ပွၵ်ႈလႅၼ်ႈမႃးတၢင်းၶႂႃ၊ မၢင်ပွၵ်ႈၶိုၼ်ႈတၢင်းၼိူဝ်၊ မၢင်ပွၵ်ႈၸဵပ်းဢႅဝ်၊ မၢင်ပွၵ်ႈလၼ်ႇၶဝ်ႈၼႂ်းတွင်ႉ ၸိူဝ်းၼႆႉလႄႈ မၼ်းပေႃးလႅၵ်ႈလၢႆႈၶၢႆႉယူႇႁင်းမၼ်းယူႇ။ ၵမ်းၸဵပ်းႁႅင်း ၵမ်းၸဵပ်းလွႆးယူႇ ၸိူဝ်းၼၼ်ႉၼႃႇ။ ၼၼ်ႉၼႃႇ မၼ်းပဵၼ်သၽေႃးဢၼိၸ်ႉၸသဵင်ႈသဵင်ႈ။ ပိူၼ်ႈႁွင်ႉဝႃႈ သၽေႃးပဵၼ်လူႉဢႃႈ။ မၼ်းတိုၼ်းပဵၼ်ႁင်းမၼ်းယူႇ ၸိူဝ်းၼၼ်ႉတိၵ်းတိၵ်းဢႃႈ၊ မၼ်းဢမ်ႇမိူၼ်ၵဝ်ႇ။ ၵမ်းၸဵပ်း ၵမ်းသႅပ်ႇ ၵမ်းမႆႈ ၵမ်းၵႅၼ်ႇၼၼ်ႉၼႃႇ၊ ၼၼ်ႉၼႃႇ မၼ်းတိုၼ်းပဵၼ်ဢၼိၸ်ႉၸၵမ်းလဵဝ်။ ပေႃးမႃးတူၺ်းလီလီၼႆႉ မၼ်းၸဵပ်းဢၼ်လဵဝ်လူး၊ ၵမ်းမႆႈၸဵပ်းဢေႈ၊ ၵမ်းၶႂ်ႈသႅပ်ႇၵေႃႈသႅပ်ႇဢေႈ၊ ၵမ်းၵေႃႈမိူၼ်ၼင်ႇၶဵမ်တႅင်းဢေႈ၊ ၵမ်းၵေႃႈမိူၼ်ၼင်ႇပေႃးလိမ်ႇဝႆႉဢေႈ ၸိူဝ်းၼႆႉ။ မၢင်ပွၵ်ႈပေႃးၼၵ်းၵႂႃႇတၢင်းတူဝ် ၶႅင်ၵႂႃႇတၢင်းတူဝ် ၵတ်းၵႂႃႇတၢင်းတူဝ် မႆႈၵႂႃႇတၢင်းတူဝ်ၼၼ်ႉ လွင်ႈတၢင်းသၽႃႇဝတီႈမၼ်းပဵၼ်ယူႇၼၼ်ႉ ၼၼ်ႉၼႃႇ ပိူၼ်ႈႁွင်ႉဝႃႈ ဢၼိၸ်ႉၸ၊ ႁွင်ႉဝႃႈ သၽႃႇဝပဵၼ်လူႉ၊ မၼ်းဢမ်ႇမၼ်ႈၵိုမ်းတႄႉၼႃႇ၊ မၼ်းဢမ်ႇၵိုမ်းတႄႉ။ ဢၼ်ၼၼ်ႉ ႁဝ်းတူၺ်းဢမ်ႇတူၺ်းၼႆၵေႃႈ မၼ်းတိုၼ်းႁဵတ်းၵၢၼ်ၶွင်မၼ်းယူႇတိၵ်းတိၵ်း ဢၼ်ၼၼ်ႉ။ မိူၼ်ၼင်ႇ ပေႃးႁဝ်းၶီႇၵႂႃႇယဝ်ႉၵေႃႈ မၢၵ်ႇလေႃႉမၼ်းတိုၼ်းပၼ်ႇယူႇတိၵ်းတိၵ်း ဢၼ်ၼၼ်ႉ။ ပေႃးႁဝ်းၶီႇၵႂႃႇ ပေႃးႁဝ်းယၢင်ႈၵႂႃႇၵေႃႈ မၼ်းတိုၼ်းၵႂႃႇတိၵ်းတိၵ်းဢႃႈ၊ မၼ်းမိူၼ်ၼမ်ႉမၼ်းၼႆႉ မၼ်းလူဝ်ႇၵႂႃႇတိၵ်းတိၵ်းဢၼ်ၼၼ်ႉ၊ မိူၼ်မၢၵ်ႇလေႃႉ မၼ်းလူဝ်ႇၵိင်ႈၵႂႃႇတိၵ်းတိၵ်းဢၼ်ၼၼ်ႉ။ သၽေႃးဢၼိၸ်ႉၸၼၼ်ႉ။ ၵမ်းၼႆႉ သၽေႃးတုၵ်ႉၶၼၼ်ႉလူး ပဵၼ်ႁိုဝ်ၼႆ မိူၼ်ႁဝ်းမႃးၼင်ႈယူႇ ၽွင်းယၢမ်းမိူဝ်ႈလဵဝ်ၼႆႉၵေႃႈ မိူၼ်ၼၼ်ၼင်ႇၵဝ်ႇ၊ မၢင်ၶိင်ႇ မၢင်ၶၢဝ်း မၢင်ယၢမ်းၼႆႉ တုၵ်ႉၶလႄႈ ႁူႉဝႃႈ တုၵ်ႉၶၵူႈၶိင်ႇဢႃႈ။ မၼ်းတေပျေႃႇၵူႈၶိင်ႇၼႆႉ မၼ်းဢမ်ႇပျေႃႇ၊ ၵူၺ်းၵႃႈ မၢင်ၶိင်ႇ တုၵ်ႉၶၼမ်၊ မၢင်ၶိင်ႇ ဢမ်ႇ တုၵ်ႉၶၵႄႇ။ မၼ်းတိုၼ်းမီးယူႇဢႃႈ လွင်ႈတုၵ်ႉၶၼႆႉ မၼ်းၼင်ႈလႄႈ ၵတ်းၵတ်းယဵၼ်ယဵၼ် ပျေႃႇပျေႃႇ မူၼ်ႈမူၼ်ႈသိူဝ်းသိူဝ်းၼႆႉ မၼ်းတိုၼ်းမီးၼၼ်ႉၼႃႇ ၼႂ်းၶၢဝ်းတၢင်း 2 ၸူဝ်ႈမူင်းၼႆႉ။ ဢၼ်ၵူၼ်ႉၼႃႇ ဢၼ်ၶိုၼ်ႈၼႃႇ ဢၼ်သႅပ်ႇၼႃႇၼႆႉ မၼ်းပေႃးပႅတ်ႈၼႄ သၽႃႇဝ ၽၢင်ႁၢင်ႈတီႈပဵၼ်တုၵ်ႉၶယူႇယဝ်ႉၼႃႇ။ ဢၼ်ႁဝ်းပေႃးပဵၼ်လႆႈ ပေႃးၶႂ်ႈႁွင်ႉၶႂ်ႈႁႆႈဢႃႈ ၸိူင်ႉၼႆ ပေႃးၶႂ်ႈတဵၼ်ႈ ၶႂ်ႈႁူၵ်းၶႂ်ႈဝႅၼ်ဢႃႈ ပေႃးႁဝ်းယူႇႁင်းၵူၺ်းတႄႉ ၵူၺ်းၵႃႈ ဢမ်ႇၸၢင်ႈႁဵတ်းႁိုဝ်ၼႆ ယူႇၸွမ်းပိူၼ်ႈၼႆႉ ၵမ်းပိူၼ်ႈတေဝႃႈႁဝ်းယွင်ႇဢႃႈ ႁဝ်းဢမ်ႇမိူၼ်ပိူၼ်ႈၼႆႉ မၼ်းၵေႃႈမီးလွင်ႈတၢင်းယိူၼ်ႉၵႂႃႇၸိူင်ႉၼၼ်လႄႈ ဢမ်ႇၸၢင်ႈႁဵတ်းၸိူင်ႉႁိုဝ်လႄႈ ပေႃးပိူၼ်ႈပၼ်တဵၼ်ႈ ပၼ်ႁွင်ႉ ပၼ်သၼ်ႇၼႆႉ မၼ်းၵေႃႈပေႃးဢူၼ်မေႃးၵႂႃႇမူတ်းယဝ်ႉၼႆ။ ၼႂ်းသၽေႃးတုၵ်ႉၶၼႆႉ မၼ်းတိုၼ်းႁဵတ်းၵၢၼ်ဝႆႉယူႇသေႇသေႇ။ ဢၼ်ႁဝ်းမီးလွင်ႈတၢင်းၶၢၼ်ၸႂ် ၸႂ်ဢမ်ႇလီ ၸႂ်ႁူၵ်ႉၸႂ်ႁၢႆႉ ၶႂ်ႈႁွင်ႉၶႂ်ႈႁႆႈ ၸဵပ်းၼႃႇ သႅပ်ႇၼႃႇ မႆႈၼႃႇ ၵူၼ်ႉၼႃႇ မႆႈၼႃႇ ၵတ်းၼႃႇ ၸိူဝ်းၼႆႉၼႆႉ ၼႆႉမၼ်းပဵၼ် ၽၢင်ႁၢင်ႈၶွင်တုၵ်ႉၶၼၼ်ႉၼႃႇ။ ၼၼ်ႉၼႃႇ ပိူၼ်ႈႁွင်ႉဝႃႈပဵၼ်တုၵ်ႉၶဝိပသ်သၼႃႇ။ လွင်ႈတၢင်းဢၼိၸ်ႉၸၼႆႉ တုၵ်ႉၶၼႆႉ မၼ်းတိုၼ်းႁဵတ်းၵၢၼ်သေႇသေႇ။ ၵူၺ်းၵႃႈ တႃႇတေသုင်းၽႅတ်ႈလႄႈ တႅပ်းတတ်းသိၼ်ၸႂ်ဝႃႈ မၼ်းဢမ်ႇၸႂ်ႈၵဝ် ဢၼ်ဝႃႈၼၼ်ႉ ပေႃးႁဝ်းဢမ်ႇမႃးႁဵတ်းဢၼတ်ႉတၼႆႉ ႁဝ်းဢမ်ႇပႆႇပွင်ႇဢႃႈ။ ႁဝ်းၵေႃႈယင်းတူၺ်းတီႈမၼ်းပဵၼ်မၼ်းလူႉၵႂႃႇ၊ မၢင်ပွၵ်ႈၵေႃႈ ယၵ်ႉတူၺ်းဝေႇတၼႃႇ၊ ၸဵပ်းၵေႃႈႁၼ်ၸဵပ်းယူႇ၊ သႅပ်ႇၵေႃႈႁၼ်သႅပ်ႇယူႇ ၸိူင်ႉၼၼ်ၼၼ်ႉၼႃႇ။ ဢဝ်သတိလႄႈ မၢတ်ႈမၢႆၸွမ်းတူၺ်းၸဵပ်း၊ ဢဝ်သတိလႄႈ မၢတ်ႈမၢႆၸွမ်းတူၺ်း တီႈဢၼ်မၼ်းပဵၼ်ပဵၼ်လူႉလူႉ မၼ်းလႆႈမွၵ်ႈၶၼၢတ်ႈၼႆႉ။ ၵူၺ်းၵႃႈ ဢၼ်ပဵၼ်ပဵၼ်လူႉလူႉ ဢၼ်မၼ်းၸဵပ်း မၼ်းၵူၼ်ႉ မၼ်းၶိုၼ်ႈယူႇၼႆႉ မၼ်းဢမ်ႇၸႂ်ႈၵဝ်၊ မၼ်းပဵၼ်ဢၼတ်ႉတၼႃႇ။ ပေႃးႁဝ်းဢမ်ႇမႃးႁဵတ်းဢၼတ်ႉတၵေႃႈ ႁဝ်းၵေႃႈဢမ်ႇပွင်ႇၼႃႇ။ ၵွပ်ႈပိူဝ်ႈၼၼ် ဢၼတ်ႉတၼႆႉ ဢၼိၸ်ႉၸလႄႈ တုၵ်ႉၶၼႆႉ မၼ်းႁဵတ်းၵၢၼ်ပုၼ်ႈတႃႇတေမႃးဝၢင်းဝႆႉလႄႈ ႁႂ်ႈဢၼတ်ႉတတတ်း တႅပ်းတတ်းဢႃႈ။ တူဝ်ဢၼတ်ႉတၼႆႉ မၼ်းပဵၼ်ၺၢၼ်ႇဢႃႈ။ တႃႇတေတတ်းပႅတ်ႈၵိလေႇသႃႇၼၼ်ႉ ၶိူင်ႈလၢၵ်ႈၼၢၵ်ႈဢဝ် ၼႂ်းမိူင်းၽီမိူင်းသၢင် ၼႂ်းသၸ်ႉၸဝလႃႇ တင်းမူတ်းတင်းသဵင်ႈ မႃးတတ်းမၼ်းၶၢတ်ႇလႆႈ။ လိူဝ်သေဢဝ်ၺၢၼ်ႇပိင်ႇၺႃႇ ၶေႃႈသင်ႇၵႂၢမ်းသွၼ် ၶွင်ၶုၼ်ၶမ်းၽြႃးပဵၼ်ၸဝ်ႈႁဝ်းၼႆႉၵွၼ်ႇ ၸင်ႇတေတတ်းၶၢတ်ႇလႆႈ။ ၵွပ်ႈပိူဝ်ႈၼၼ်ၼႃႇ ၸင်ႇဝႃႈ ဢၼတ်ႉတ ဢၼ်ဝႃႈၼၼ်ႉ ဢၼတ်ႉတဝိပသ်သၼႃႇ ဢၼ်ဝႃႈၼၼ်ႉ ပေႃးဝႃႈမၼ်းႁၼ်ဢၼတ်ႉတယဝ်ႉၼႆၵေႃႈ ဢၼိၸ်ႉၸၵေႃႈႁၼ် တုၵ်ႉၶၵေႃႈႁၼ်။ ပေႃးမၼ်းႁၼ်ဢၼတ်ႉတ မၼ်းဢုပ်ႉပိူင်ႇၽွင်းငမ်းမၼ်းလႆႈ ဢၼ်ပဵၼ်ပဵၼ်လူႉလူႉ ဢၼ်တုၵ်ႉၶၶၢၼ်ၸႂ်ၼႆႉ ႁႂ်ႈပဵၼ်ႁိုဝ်ၵေႃႈပဵၼ်ၵႂႃႇ ၵႃႈဝႃႈၵႃႈပဵၼ် တုၵ်ႉၶလိူဝ်ဢူၵ်းလိူဝ်ၸႂ်လိူဝ်ႁႅင်းၼႆႉၵေႃႈ ဢမ်ႇဢုပ်ႉပိူင်ႇ ၸၢင်ႈၵႂႃႇၸီႉၵႂႃႇသင်ႇမၼ်းလႆႈ။ မၼ်းပဵၼ်ၵဝ်လူး မၼ်းပဵၼ်ဢၼတ်ႉတ။ ဢၼ်ႁဝ်းၵႆႉၽိုၵ်း ၵႆႉဝူၼ်ႉ ၵႆႉႁႃ ၵႆႉႁၼ် ၵႆႉႁႂ်ႈသွၵ်ႈႁႃ ႁႂ်ႈပေႃးပွင်ႇၸႅင်ႈလႅင်းၸႂ်ၵႂႃႇ ႁႂ်ႈမၼ်းပေႃးႁၼ်ဢၼတ်ႉတ သမ်ႇမႃႇတိတ်ႉထိ ႁၼ်ဢၼ်ၸဵပ်း ဢၼ်သႅပ်ႇ ဢၼ်မႆႈ ဢၼ်ၵႅၼ်ႇ တီႈမၼ်းမီးလွင်ႈတၢင်းသိုပ်ႇပဵၼ်သိုပ်ႇလူႉယူႇၼၼ်ႉ တုၵ်ႉၶၶၢၼ်ၸႂ်ယူႇၼၼ်ႉ မၼ်းပဵၼ်ဢၼတ်ႉတ။ ဝူၼ်ႉၽႃႇဝဝႃႈ ဢမ်ႇဢုပ်ႉပိူင်ႇၽွင်းငမ်းၼိူဝ်မၼ်းလႆႈ မၼ်းဢမ်ႇၸႂ်ႈၶွင်ႁဝ်းတႄႉ ၼႂ်းရုပ်ႈၼၢမ်ႇၶၼ်ႇထႃႇ။ တူဝ်ၵဝ်ၵေႃႈဢမ်ႇၸႂ်ႈတူဝ်ၵဝ် ၸႂ်ၵဝ်ၵေႃႈဢမ်ႇၸႂ်ႈၸႂ်ၵဝ် ၸဵပ်းၼႆႉၵေႃႈ ၵဝ်ဢမ်ႇၸႂ်ႈၵဝ် ၵဝ်ဢမ်ႇၸၢင်ႈၵႂႃႇဢုပ်ႉပိူင်ႇၽွင်းငမ်းၼိူဝ်မၼ်းလႆႈ မၼ်းပဵၼ်ဢၼတ်ႉတသၽေႃးၼႆႉ။ ၼႆႉႁွင်ႉဝႃႈမၼ်းပဵၼ်ဢၼတ်ႉတဝိပတ်ႉသၼႃႇ။ ၼႂ်းပုတ်ႉထၽြႃးပဵၼ်ၸဝ်ႈႁေႃးဝႆႉ မၼ်းမီးယူႇၼႂ်းပုတ်ႉထဝႃႇၸႃႇၼၼ်ႉ ဢၼိၸ်ႉၸဝိပတ်ႉသၼႃႇ တုၵ်ႉၶဝိပတ်ႉသၼႃႇ ဢၼတ်ႉတဝိပတ်ႉသၼႃႇ ၼႂ်းၼၼ်ႉၵေႃႈတိုၼ်း တႅမ်ႈဝႆႉ ၸႅင်ႈၸႅင်ႈလႅင်းလႅင်းဢႃႈ မၼ်းမီးၼႂ်းပုတ်ႉထဝႃႇၸႃႇ ၼႂ်းသမထလႄႈ ဝိပတ်ႉသၼႃႇၼၼ်ႉ မၼ်းဝႃႈဝႆႉလူၺ်ႈလွင်ႈ ဢၼိၸ်ႉၸဝိပတ်ႉသၼႃႇ တုၵ်ႉၶဝိပတ်ႉသၼႃႇ ဢၼတ်ႉတဝိပတ်ႉသၼႃႇ။ ပေႃးမၼ်းႁၼ်ဢၼိၸ်ႉၸ မၼ်းတေၽႃႇဝၢင်း ဢၼ်တၢင်းႁၼ်ၽိတ်း ႁွင်ႉဝႃႈ မိတ်ႉသႃႇတိတ်ႉထိၼၼ်ႉ။ ပေႃးမၼ်းႁၼ်တုၵ်ႉၶၼႆႉ မၼ်းတေၽႃႇဝၢင်းပႅတ်ႈ သၵ်ႉၵႃႇယတိတ်ႉထိ။ ပေႃးမၼ်းႁၼ်ဢၼတ်ႉတၼႆႉ မၼ်းတေၽႃႇဝၢင်းပႅတ်ႈ ဢတ်ႉတတိတ်ႉထိၼၼ်ႉ။ ၸင်ႇဝႃႈ ႁူဝ်ငဝ်ႈပိုင်းမၼ်းတႄႉၼႆႉၵေႃႈ ႁဝ်းလူဝ်ႇဢဝ်ဢတ်ႉတတိတ်ႉထိၼၼ်ႉၼႃႇ ပိူင်လူင်မၼ်း ၼႂ်းၵိလေႇသႃႇ 10 တူဝ်ၼၼ်ႉ ဢၼ်ႁဝ်းလူဝ်ႇဢဝ်ၵွႆဢွၼ်တၢင်းပိူၼ်ႈၼၼ်ႉ ဢတ်ႉတတိတ်ႉထိၼၼ်ႉၵမ်းလဵဝ်။ ဢတ်ႉတဝႃႈပဵၼ်ၵဝ် ၵဝ်ပဵၼ်၊ ဢတ်ႉတဝႃႈမီး ၵဝ် ၵဝ်မီး၊ ဢတ်ႉတဝႃႈပဵၼ်ၵဝ် ၵဝ်ပဵၼ်၊ မႃႇၼသမ်ႉဝႃႈၵဝ်မီး မီးၵဝ်၊ လေႃးၽသမ်ႉၶႂ်ႈလႆႈဢၼ်ပဵၼ်ၵဝ် ၵဝ်ပဵၼ်၊ ၶႂ်ႈလႆႈဢၼ်မီးၵဝ် ၵဝ်မီးၼၼ်ႉၼႃႇ။ ဢၼ်ၸိူဝ်းၼႆႉသၢမ်တူဝ်ၼႆႉ ႁဵတ်းၵၢၼ် ၼၼ်ႉၵေႃႈ ပေႃႈလဵင်ႉဢတ်ႉတလႄႈမႃႇၼ မႄႈလဵင်ႉပႃးလေႃးၽ ဢၼ်ၼႆႉ မၼ်းႁဵတ်းၵၢၼ်ႁဝ်းယူႇ တင်းဝၼ်းတင်းၶိုၼ်း။ ၵွပ်ႈပိူဝ်ႈၼၼ်ၼႆလႄႈ ႁဝ်းၵေႃႈတေလႆႈၵွၵ်းဢွၵ်ႇ ၼႂ်းဢတ်ႉတတိတ်ႉထိ ဢၼ်ပဵၼ်ၵဝ် ၵဝ်ပဵၼ်၊ မႃႇၼတိတ်ႉထိ ဢၼ်မီးၵဝ် ၵဝ်မီး ၸိူဝ်းၼႆႉၵေႃႈ လူဝ်ႇလႆႈၵွၵ်းဢွၵ်ႇ ၵွၵ်းဢွၵ်ႇ။ ယဝ်ႉၵေႃႈ တေလႆႈၽႃႇဝၢင်းပႅတ်ႈ လွင်ႈၵႂၢမ်းယၢၵ်ႇ ၶႂ်ႈလႆႈ ၶႂ်ႈပဵၼ် ၶႂ်ႈမီး၊ ၶႂ်ႈလႆႈသင်ၵေႃႈ တေလႆႈၽႃႇဝၢင်းပႅတ်ႈသဵင်ႈသဵင်ႈ။ ဢမ်ႇၸႂ်ႈဝႃႈ ၶႂ်ႈလႆႈပၢႆးမၢၵ်ႈမီးလီပဵၼ် ၶႂ်ႈလႆႈပဵၼ်ၵူၼ်းလီၽီမျၢတ်ႈၵူၺ်းၼင်ႇၵဝ်ႇ၊ ၶႂ်ႈလႆႈမၢၵ်ႈတြႃး ၽူဝ်ႇတြႃး ၶႂ်ႈလႆႈတြႃးၵေႃႈ ဢမ်ႇလႆႈၼင်ႇၵဝ်ႇဢႃႈ၊ တေလႆႈၽႃႇဝၢင်းၼင်ႇၵဝ်ႇ။ မိူဝ်ႈလႂ်ၵေႃႈ တေလႆႈၼေႃႈ တြႃးဢၼ်ဝႃႈၼၼ်ႉၵေႃႈ ပဵၼ်တၼ်ႇႁႃႇၼင်ႇၵဝ်ႇၼၼ်ႉ။ လူဝ်ႇလႆႈႁဵတ်းၵၢၼ်မၼ်းတိၵ်းတိၵ်းၵူၺ်းဝႃႈ ယႃႇပေၶႂ်ႈလႆႈ ယႃႇပေယွၼ်းဢဝ်ဝႃႈ လူဝ်ႇႁဵတ်းၵၢၼ်မၼ်းၵူၺ်း။ ပေႃးႁဵတ်းၵၢၼ်မၼ်းၵေႃႈ ဢမ်ႇၶႂ်ႈလႆႈတိုၼ်းလႆႈဢႃႈ၊ ဢမ်ႇၶႂ်ႈႁွတ်ႈတိုၼ်းႁွတ်ႈ၊ ဢမ်ႇၶႂ်ႈထိုင်တိုၼ်းထိုင်ဢႃႈ။ ႁဝ်းလူဝ်ႇႁဵတ်းၵၢၼ်မၼ်းၵူၺ်း။ ပေႃးႁဵတ်းၵၢၼ်မၼ်းမၢၼ်ႇမႅၼ်ႈယဝ်ႉၼႆၵေႃႈ မၼ်းတိုၼ်းႁွတ်ႈ မၼ်းတိုၼ်းသွတ်ႇထိုင်မၢၼ်ႇမၢၼ်ႇ။ ၵွပ်ႈပိူဝ်ႈၼၼ် ဢၼ်ႁဝ်းမႃးၼင်ႈတြႃး ယၵ်ႉတူၺ်းၶၼ်ႇထႃႇ ၸိၵ်းႁူဝ်တေႃႇပၢႆတိၼ်ၼၼ်ႉ ဢၼ်လႂ်သဵၼ်ႈဢၼ်ၼႆႉ တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ မၼ်းမႃးလဵၼ်ႈလႄႇဝႆႉတီႈတူဝ်ၼႆႉၵေႃႈ ႁဝ်းႁတ်းၸုၼ်ႉတူဝ် သေတီႈမၼ်းဢမ်ႇၸႂ်ႈၶွင်ႁဝ်းၼၼ်ႉၼႃႇ။ ပေႃးမၼ်းပဵၼ်ၶွင်ႁဝ်းတႄႉၼႆ ႁဝ်းလူဝ်ႇသင်ႇလႆႈ ယႃႇပေမၼ်းၸဵပ်း မၼ်းၵူၼ်ႈ မၼ်းၶိုၼ်ႈ။ ပေႃးမၼ်းပဵၼ်ၶႃႁဝ်း မိုဝ်းႁဝ်း ႁူဝ်ႁဝ်း တူဝ်ႁဝ်းၼၼ်ႉ ႁဝ်းလူဝ်ႇသင်ႇႁႂ်ႈမၼ်းၵိုတ်းလႆႈ။ ၵွပ်ႈပိူဝ်ႈမၼ်းဢမ်ႇသင်ႇလႆႈလႄႈ ၸင်ႇဝႃႈ တူဝ်ၼႆႉမၼ်းဢမ်ႇၸႂ်ႈၶွင်ၵဝ် မၼ်းပဵၼ်ဢၼတ်ႉတ။ လွင်ႈၸႂ်ၼၼ်ႉၵေႃႈ ၼင်ႇၼၼ်ၼင်ႇၵဝ်ႇ၊ ဝူၼ်ႉၵႂႃႇၵႃႈဝႃႈၵႃႈပဵၼ်၊ ဝူၼ်ႉတၢင်းလင်ပွင်ႇတၢင်းၼႃႈ ၵမ်ႈပႃႈၵေႃႈ ဢမ်ႇဝူၼ်ႉသင်၊ ဢမ်ႇမီးၶွပ်ႇမီးလႅၼ်၊ ဝူၼ်ႉၸိူဝ်ႉၵႂႃႇၵႃႈဝႃႈၵႃႈပဵၼ်။ ယွၼ်ႉပိူဝ်ႈသင်ၼႆ ႁဝ်းပေႃးဢမ်ႇထိင်း ဢမ်ႇၸီႉ ဢမ်ႇသင်ႇမၼ်းလႆႈၼႆ ယွၼ်ႉဝႃႈ ၸႂ်ၼႆႉၵေႃႈ ဢမ်ႇၸႂ်ႈၶွင်ႁဝ်းၼႆ မၼ်းပဵၼ်ဢၼတ်ႉတ။ ၵေႃႈၼႂ်းလွင်ႈဝေႇတၼႃႇၼၼ်ႉၵေႃႈ မိူၼ်ၼၼ်ၼင်ႇၵဝ်ႇ။ လွင်ႈသုၶဝေႇတၼႃႇ တုၵ်ႉၶဝေႇတၼႃႇ ဢုပဵၵ်ႉၶႃႇဝေႇတၼႃႇၼၼ်ႉၼႆၵေႃႈ သုၶဝေႇတၼႃႇၼၼ်ႉၼႆ လွင်ႈမၼ်းပဵၼ်ၶွင်ႁဝ်းႁိုဝ်။ ပေႃးမၼ်းပဵၼ်ၶွင်ႁဝ်းတႄႉၼႆ ႁႂ်ႈမၼ်းယူႇ ယႃႇပေႁႂ်ႈမိူဝ်းၵႂႃႇတၢင်းလႂ်။ ဢၼ်ပျေႃႇမူၼ်ႈသိူဝ်းၼၼ်ႉ မၼ်းသမ်ႉဢမ်ႇဝႃႈလႆႈလူး၊ ပေႃးထိုင်ၶိင်ႇၶၢဝ်းယၢမ်းမၼ်းမႃးၼႆၵေႃႈ မၼ်းသမ်ႉႁၢႆၼင်ႇၵဝ်ႇ ဢၼ်ပျေႃႇမူၼ်ႈသိူဝ်းၼၼ်ႉ။ ၵမ်ႈပေႃးၶူဝ်ယဝ်ႉ ၵမ်ႈသမ်ႉလူဝ်ႇႁႆႈၼင်ႇၵဝ်ႇ။ ဢၼ်တုၵ်ႉၶၼႆႉ ဢမ်ႇၶႂ်ႈယူႇၶႂ်ႈၸမ်မၼ်း ၶႂ်ႈႁႂ်ႈၵႂႃႇၵႆၵႆၼႆၵေႃႈ ပေႃးမၼ်းပႆႇထိုင်ၶိင်ႇမၼ်းၵေႃႈ မၼ်းသမ်ႉၵႂႃႇၼင်ႇၵဝ်ႇ၊ မၼ်းၵေႃႈမႃးယူႇတိၵ်းတိၵ်းၼၼ်ႉၼႃႇ။ မၼ်းဢၢပ်ႈႁိုင်ဝႆႉဢႃႈ။ ပေႃးလႆႈထူပ်းၺႃးတုၵ်ႉၶၼႆႉ ပေႃးဝႃႈလႆႈၸၢမ်းတူၺ်းသုၶၼႆႉ ႁိုင်ၵႃႈႁိုဝ်ၵေႃႈ ဢသင်ႇၵမ်းလဵဝ်ၵူၺ်း။ ပေႃးတုၵ်ႉၶၼႆႉ ၵမ်းၵေႃႈ ဢသင်ႇဝႃႈႁိုင်ဝႃႈႁိုင်ဢႃႈ၊ 1 မိၼိတ်ႉၵူၺ်းၵေႃႈ ပေႃးတၢၼ်ႇ 1 ၸူဝ်ႈမူင်းၼၼ်ႉၼႃႇ။ တုၵ်ႉၶၼၼ်ႉ။ သုၶၼၼ်ႉၼႆႉ 1 ၸူဝ်ႈမူင်းၼႆႉ ဢသင်ႇၵမ်းလဵဝ်ၵူၺ်း မိူၼ်ၼင်ႇ 1 မိၼိတ်ႉၵူၺ်းလူးၼႆႉ ပဵၼ်ၸိူင်ႉၼၼ်။ တီႈတႄႉမၼ်းၵေႃႈ မိူၼ်ၵၼ်ၵူၺ်းၼင်ႇၵဝ်ႇ။ တုၵ်ႉၶလႄႈသုၶၼၼ်ႉၼႆႉၵေႃႈ မၼ်းၵိူတ်ႇၶိုၼ်ႈ တင်ႈယူႇ ယဝ်ႉၵေႃႈ လူႉၵႂႃႇၵူၺ်းၼင်ႇၵဝ်ႇ။ မၼ်းဢမ်ႇမီးဢၼ်လႂ်တီႈယူႇထႃႇဝရ မၼ်ႈၵိုမ်းလႆႈတႄႉ။ လွင်ႈတၢင်းဝေႇတၼႃႇၼၼ်ႉၼႆႉၵေႃႈ မိူၼ်ၼၼ်ၼင်ႇၵဝ်ႇ။ မၼ်းၸိူၵ်ႈဢၼ်ပျေႃႇဢၼ်မူၼ်ႈသိူဝ်းၼႆႉ မၼ်းသမ်ႉၵူဝ်ဢၼ်တုၵ်ႉၶ။ ၼႆႉထမ်ႇမတႃႇၶွင်လူၵ်ႈလေႃးၵႁဝ်းၼႆႉ။ ဢၼ်ဢမ်ႇထမ်ႇမတႃႇၶွင်လူၵ်ႈလေႃးၵၼၼ်ႉ တုၵ်ႉၶမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၵႃႈႁိုဝ်ၵေႃႈယဝ်ႉ ယႃႇပေၵူဝ်မၼ်း။ မၼ်းဢမ်ႇမၼ်ႈၵိုမ်းဢႃႈ မၼ်းပဵၼ်ဢၼတ်ႉတလူး။ သုၶမၼ်းပေႃႇၵိူတ်ႇၶိုၼ်ႈပဵၼ်မႃးၵႃႈႁိုဝ်ၼႆၵေႃႈ ယႃႇပေၼႅတ်ႈၸူမ်းတိူဝ်ႉ။ ၼၼ်ႉၵေႃႈ မၼ်းဢမ်ႇမၼ်ႈၵိုမ်းၼင်ႇၵဝ်ႇ မၼ်းပဵၼ်ဢၼတ်ႉတ။ ၵမ်းၼႆႉ ဢၼ်မၼ်းမၢၼ်ႇမႅၼ်ႈသိုဝ်ႈၸႂ်ႈလိူဝ်ပိူၼ်ႈ တင်းပိုၵ်းတင်းမူတ်းတင်းသဵင်ႈၼၼ်ႉၼႆႉ ႁဝ်းမႃးၼင်ႈလပ်းတႃႁႃ မိူဝ်ႈလဵဝ်ၼႆႉ ႁႃယဝ်ႉႁိုဝ်ႁၼ်၊ ႁၼ်ယဝ်ႉႁိုဝ်ႁူႉ၊ ႁူႉယဝ်ႉႁိုဝ်ႁပ်ႉ၊ ႁပ်ႉယဝ်ႉႁိုဝ်ဝၢင်းမၼ်းလႆႈ။ ႁၼ်သင်လႃႇ၊ ႁၼ်ၸဵပ်း ႁူႉၸဵပ်း ႁပ်ႉၸဵပ်း ဝၢင်းႁဵတ်ႇၸဵပ်း ပဵၼ်ဢၼတ်ႉတ။ ႁၼ်တုၵ်ႉၶ ႁူႉတုၵ်ႉၶ ႁပ်ႉတုၵ်ႉၶ ဝၢင်းႁဵတ်ႇတုၵ်ႉၶ ပဵၼ်ဢၼတ်ႉတ။ ႁဵတ်ႇၸဵပ်း ႁဵတ်ႇတုၵ်ႉၶၼၼ်ႉ ပဵၼ်သင်ၼႆ၊ ပဵၼ်ႁူဝ်ၵဝ်ၸဵပ်း ပဵၼ်ၶႃၵဝ်ၸဵပ်း ပဵၼ်ဢႅဝ်ၵဝ်ၸဵပ်း ပဵၼ်ၵူၼ်ႈၵဝ်ၸဵပ်း ပဵၼ်တွင်ႉၵဝ်ၸဵပ်း ၸႂ်ၵဝ်ၸဵပ်းၼႃႇ ၵဝ်ၼႆႉၸဵပ်းလိူဝ်ပိူၼ်ႈ။ ၸဵပ်းၼႆႉပဵၼ်ၵဝ် ၵဝ်ၼႆႉပဵၼ်ၸဵပ်း၊ ၸဵပ်းၼႆႉမီးၼႂ်းၵဝ် ၵဝ်ၼႆႉမီးၼႂ်းၸဵပ်း ၸိူင်ႉၼႆ။ ၼၼ်ႉၼႃႇ ပဵၼ်ႁဵတ်ႇ ပဵၼ်တူဝ်သမုတယသဵတ်ႈၸႃႇ ပဵၼ်ႁဵတ်ႇတုၵ်ႉၶလူင်ဢၼ်ၼၼ်ႉ။ သမ်ႉတေလႆႈႁဵတ်းႁိုဝ်ၼႆ ဢဝ်ႁဵတ်ႇသုၶၵေႃႈဢွၵ်ႇၼႆႉတီႈ ဢမ်ႇမီးႁူဝ် ဢမ်ႇမီးၶႃ ဢမ်ႇမီးမိုဝ်း ဢမ်ႇမီးတူဝ် ဢမ်ႇမီးၵူၼ်ႈ ဢမ်ႇမီးၸႂ် ဢမ်ႇမီးၸဵပ်း မၼ်းပဵၼ်ဢၼတ်ႉတ။ ဢၼ်ၼႆႉပွင်ႇဝႃႈ ႁဝ်းဝၢင်း ဝၢင်းဝူၼ်ႉၵေႃႈ ႁဝ်းဝႃႈ ဢမ်ႇၸႂ်ႈဝၢင်းၶၢႆႉ။ ပေႃးႁဵတ်းၸိူင်ႉၼႆ တီႈႁွင်ႉဝႃႈ ထမ်းမီးၵေႃႈႁၼ် ထမ်းၸႂ်ၼႆႉၵေႃႈႁူႉ၊ ထမ်းမီးႁၼ် ႁၼ်တုၵ်ႉၶ၊ ထမ်းၸႂ်ႁူႉဝႃႈ တုၵ်ႉၶပဵၼ်ဢၼတ်ႉတ၊ ထမ်းမီးႁၼ် ႁၼ်ၸဵပ်း၊ ထမ်းၸႂ်ႁူႉဝႃႈ ၸဵပ်းၼၼ်ႉပဵၼ်ဢၼတ်ႉတ၊ ထမ်းမီးႁၼ် ႁၼ်ၸဵပ်း ၵႅၼ်ႇတူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇမႆႈ ၵတ်းဢွၼ်ႇၶႅင် ၸူႉတုမ်ၸပ်းယၢႆႈ ၸိုမ်းယွတ်ႇပဵၼ်လူႉ ထမ်းၸႂ်ႁူႉ ႁူႉဢၼ်ၸဵပ်း ၵႅၼ်ႇတူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇမႆႈ ၵတ်းဢွၼ်ႇၶႅင် ၸူႉတုမ်ၸပ်းယၢႆႈ ၸိုမ်းယွတ်ႇပဵၼ်လူႉၼႆႉ ပဵၼ်ဢၼတ်ႉတ။ ၼႆႉၵေႃႈ ႁႂ်ႈႁဝ်းဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင်၊ ယႃႇပေဝႃႈၽႂ်း ယႃႇပေဝႃႈထိူင်း။ ဢၼ်ႁဝ်းႁၼ် ဢၼ်ႁဝ်းဝူၼ်ႉ ဢၼ်ႁဝ်းဝူၼ်ႉ ဢၼ်ႁဝ်းႁၼ်ၼၼ်ႉ ႁႂ်ႈပေႃးၽဵင်ႇပဵင်းၵၼ်ၵႂႃႇ။ ဝူၼ်ႉတေႃႇထိုင်ၸဵပ်းၼၼ်ႉ ပေႃးသုတ်း၊ ဝူၼ်ႉတေႃႇထိုင်တုၵ်ႉၶ ပေႃးသုတ်း၊ တတ်းတေႃႇထိုင်ဢတ်ႉတ ပေႃးတူၵ်းပုတ်းၶၢတ်ႇၵႂႃႇ။ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတသၽေႃးလႆႈၼႆ။